မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၸဝ်ႈၵွၼ်းဝတ်ႉပႃးၼိုင်ႈ ထုၵ်ႇၺႃးပိူၼ်ႈလွမ်ယိုဝ်း ထိုင်တီႈၸဵပ်းႁႅင်း။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ် တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၵွၼ်းဝတ်ႉပႃးၼိုင်ႈ ထုၵ်ႇၺႃးပိူၼ်ႈလွမ်ယိုဝ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၵမ်ၽႅင်ၽဵတ်ႉၶႃႈ လႄႈတင်း ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈၶဝ်ၼႆႉၵေႃႈ လႆႈဢွၼ်ၵၼ်မႃးၵူတ်ႇထတ်းၵူႉတီႇ ၸဝ်ႈၵွၼ်းဝတ်ႉ ဝတ်ႉၵရၸူမ်းထွင်း မူႇတီႈ 3 ဢိူင်ႇဢၢင်ႇထွင်း ၸႄႈဝဵင်းမိူင်းၵမ်ၽႅင်ၽဵတ်ႉၼႆၶႃႈ။ ဝၢႆးလင်သေ ၸဝ်ႈၵွၼ်းဝတ်ႉ ဢႃႇယုလႆႈ 64 ပီ ထုၵ်ႇၺႃးပိူၼ်ႈလွမ်ယိုဝ်း ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၵွၼ်းဝတ်ႉလၢတ်ႈၼႄဝႃႈ မိူဝ်ႈၽွင်းၼင်ႇၼၼ်ၼၼ်ႉၼႆ ၸဝ်ႈၼႆႉၵေႃႈ တိုၵ်ႉၸုၵ်းယူႇၼႂ်းၵူႉတီႇၶႃႈ။ ယူႇယူႇၵေႃႈ မီးၽူႈလႂ်ၽႂ်ၵေႃႈဢမ်ႇႁူႉၼေႃႈ ပိုတ်ႇၽၵ်းတူႁႅဝ်ၵေႃႈ ၶဝ်ႈမႃးဢဝ်ၵွင်ႈၼႆႉယိုဝ်း ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈယိုဝ်းယဝ်ႉ ၵူၼ်းၵေႃႉၼၼ်ႉၵေႃႈ ပၢႆႈၵႂႃႇၶႃႈဢေႃႈ။ ၸဝ်ႈၼႆႉၵေႃႈ လႆႈဢွၵ်ႇၵူႉတီႇမႃး ႁွင်ႉယွၼ်းတၢင်းၸွႆႈထႅမ်ၼႆၶႃႈ။ ယူႇတီႈမုၼ်ၸၢင်းလႄႈ ၵူၼ်းဝၢၼ်ႈၶဝ်ၼႆႉ ပိူၼ်ႈၵေႃႈ လႆႈဢဝ်တူဝ်ၸဝ်ႈသူင်ႇၵႂႃႇတီႈႁူင်းယႃ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ မီးၶေႃႈတီႈဢၼ်လီထၢင်ႇထိုင်ဝႃႈ ႁဵတ်းသင်လႄႈ ၼွင်ႉမႃတီႈဢၼ်ၸဝ်ႈၵွၼ်းဝတ်ႉလဵင်ႉဝႆႉၼၼ်ႉ ဢမ်ႇႁဝ်ႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၵွင်ႈထၢႆႇ CCTV ၼႆႉၶႃႈၼႃႇ ၵေႃႈဢမ်ႇႁဵတ်းၵၢၼ်ႁဵတ်းငၢၼ်း ႁဵတ်းၸိူင်ႉၼႆၶႃႈဝႃႈၼႄႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမွၵ်ႇႁွင်ႉပၢင်းဢဝ် မုၼ်ၸဝ်ႈမုၼ်ၸၢင်း ၼႂ်းဝတ်ႉၼႂ်းၵျွင်း ၵူႈၸဝ်ႈၸဝ်ႈၵူႈပႃးပႃးၶႃႈ ၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်းၼေႃႈ။ ပေႃးယဝ်ႉၵေႃႈ တေႁႃတူဝ်ၵူၼ်းဢၼ်ႁဵတ်းၼႆႉ မႃးပၼ်တၢင်းၽိတ်းၵႂႃႇၼႆဢေႃႈ။ ၶၢတ်ႈလၢမ်းဝႃႈ မၼ်း ၵူၼ်းၵေႃႉဢၼ်ယိုဝ်းၼႆႉၶႃႈၼႃႇ လႅပ်ႈတေၶဝ်ႈမႃးတီႈၼႂ်းဝတ်ႉၼႂ်းၵျွင်းႁေ မႃးလွမ်တူၺ်းဝႃႈ တီႈၼၼ်ႈမီးသင် တီႈၼႆႈမီးသင်ႁေ ဢွၼ်တၢင်းတီႈတေၶဝ်ႈမႃးလွမ်ယိုဝ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ တေႁႃလွင်ႈ တေႁႃတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈဝႃႈ ႁဵတ်းသင်လႄႈ ထိုင်တီႈပဵၼ်ၸိူင်ႉၼႆ ဢမ်ႇၼၼ်ၵေႃႈ ပဵၼ်ၵူၼ်းႁိမ်းၸမ်ၵူၺ်းႁႃႉ မီးလွင်ႈဢမ်ႇမႅၼ်ႈၵၼ်ႁႃႉ ဢမ်ႇၼၼ်ၵေႃႈ မီးပၼ်ႁႃတၢင်ႇၸိူဝ်ႉတၢင်ႇလွင်ႈႁႃႉ ယွၼ်ႉၵွပ်ႈပိူဝ်ႈသင်လႄႈ ထိုင်တီႈသမ်ႉပေႃးႁဵတ်းတီႈၵၼ်ၸိူင်ႉၼႆလႃႇၼႆၼႆႉၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတေႁႃလွင်ႈႁႃတၢင်း ႁႃၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်းၵႂႃႇဝႃႈ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ တွၼ်ႈတႃႇပၢႆးယူႇလီၶွင်ၸဝ်ႈၵွၼ်းဝတ်ႉတႄႉၵေႃႈ တၢင်းၾၢႆႇမေႃယႃၶဝ် ၵူတ်ႇထတ်းယဝ်ႉသေ လၢတ်ႈဝႃႈ ႁူပ်ႉထူပ်းႁၼ် ႁွႆးၸဵပ်းဢၼ်လုၵ်ႉမႃးတီႈမၢၵ်ႇၵွင်ႈၼႆႉၶႃႈၼႃႇ မီးယူႇလၢႆလၢႆတီႈ ၸွမ်းတူဝ်ၸွမ်းၶိင်းၸဝ်ႈၼႆႉ မွၵ်ႈ 16 တီႈလႄႈ ၸိူဝ်းၼႆႉၼႆၶႃႈ။ တေႃႇထိုင် ၼႂ်းဝၼ်းမိူဝ်ႈလဵဝ်ၶႃႈၼေႃႈ ဝၼ်းထီႉ 19 ၵၢင်ၼႂ်ၼႆႉၼႆၵေႃႈ ယင်းတိုၵ်ႉယူႇပႃႈတႂ်ႈၵၢၼ်လုမ်းလႃးတူၺ်းထိုင်ၶွင်မေႃယႃၶဝ်ယူႇၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢၵ်ႇလၢႆးၶႃႈၼေႃႈ ပီႈၼွင်ႉၶႃႈ။ ၸဝ်ႈၵွၼ်းဝတ်ႉၵေႃႈ ထုၵ်ႇၺႃးပိူၼ်ႈလွမ်ယိုဝ်းဝႃႈၸိူင်ႉၼႆၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းၼႆၶႃႈၼႃႇ။ ပီႈၼွင်ႉႁဝ်းၶဝ် ႁဵတ်းၵိၼ်ၶဝ်ႈၽၵ်းသင်ၵၼ်ၶႃႈ မိူဝ်ႈၼႆႉ။ ထွမ်ႇယဝ်ႉၵေႃႈ မိူၼ်ဢပုမ်ႇၵူၺ်း သမ်ႉပဵၼ်လွင်ႈတႄႉ တီႈၼႂ်းမိူင်းဢိၼ်းတီးယႃးၼၼ်ႉၶႃႈၼႆၼေႃႈ။ မႅၼ်ႈယဝ်ႉဝႃႈ မိူဝ်ႈၶႃႈႁဝ်းၸၢႆးမွၵ်ႇႁွမ်ဢၢၼ်ႇၼႆၵေႃႈ ၼႂ်းတႃၼႆႉ ႁၼ်မိူၼ်ၸိူင်ႉၼင်ႇဢလွင်းၶႃႈၼႃႇ လူမ်းလူင်မႃးဝႃႈ ၽတ်ႉဢဝ်ၵူၼ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ်ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈသမ်ႉပဵၼ်လွင်ႈတႄႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ထၢႆႇဝၼ်းၵေႃႈပဵၼ်တႆးၵူၺ်းၼႆႉ ၸႂ်ႈယူႇၶႃႈ။ လွင်ႈၼႆႉၶႃႈ ဢမ်ႇႁူႉၶႃႈၼႃႇ။ ႁဵတ်းသင်ၼႆ ၶႃႈႁၼ်ၼႆ ၶႃႈႁူႉသိုၵ်းဝႃႈ ငၢႆႈငၢႆႈ မိူၼ်ပီႈၼွင်ႉတႆးၶႃႈၼေႃႈ၊ ဢမ်ႇဝႃႈတေပဵၼ်လွင်ႈတူဝ်ၶိင်း ယဝ်ႉၵေႃႈ ၽိဝ်ၼိူဝ်ႉၽိဝ်ၼင် ဝႃႈသင်ဝႃႈၸိူဝ်းၼႆႉၼႆၶႃႈၼႃႇ။ ပေႃးယဝ်ႉၵေႃႈ မီးလွင်ႈလၢၵ်ႇလၢႆးဢၼ်ၼိုင်ႈၶႃႈ ၶႃႈယွၼ်းၶႆႈၼႄပၼ်ပီႈၼွင်ႉၶႃႈၼႃႇ။ ၶၢဝ်းတၢင်းၶႃႈ မိူဝ်ႈလိူၼ်ထီႉ 1 တီႈပူၼ်ႉမႃးၼႆႉၶႃႈၵေႃႈ ၶီႇႁိူဝ်းမိၼ်ၶွင်ထၢႆႇဝၼ်းၼႆၶႃႈၼႆႉ ၸိုဝ်ႈမၼ်းၼႆႉ ငၢႆႈၵၼ်ၼႃႇၶႃႈၼႃႇ။ ႁိူဝ်းမိၼ်ၶွင်ထၢႆႇဝၼ်းၼႆႉ ၸိုဝ်ႈႁွင်ႉဝႃႈ China Airlines ၼႆၶႃႈဝႃႈ။ တေမီးပဵၼ်ႁၢင်ႈမွၵ်ႇၵွၼ်ႇၶႃႈၼႃႇ။ ဢၵျွင်းဝႃႈ ထၢႆႇဝၼ်းၶဝ်ၼႆႉ ၶဝ်ၵေႃႈဝႃႈ မွၵ်ႇၵွၼ်ႇၼႆႉ ပဵၼ်မွၵ်ႇမိူင်းၶဝ် ႁဵတ်းၼႆၶႃႈဝႃႈၼႆၼႃႇ။ ၵႂႃႇတီႈလႂ်တၢင်းလႂ်ၵေႃႈ မၼ်းတေမီး ၾၢင်ႁၢင်ႈမွၵ်ႇၵွၼ်ႇ ၼႄဝႆႉၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁိူဝ်းမိၼ်ၶဝ်ၵေႃႈ ပဵၼ်မွၵ်ႇၵွၼ်ႇၶႃႈၼႃႇ။ ပီႈၼွင်ႉၶႃႈ ၸၢမ်းၵႂႃႇႁႃတူၺ်းလႆႈၶႃႈ China Airlines ၼႆၶႃႈ။ မိူဝ်ႈတဵင်ႈၶႃႈၼေႃႈ မိူဝ်ႈတေဢွၵ်ႇၶၢဝ်းတၢင်းၼႆ ႁဝ်းၵေႃႈ မိူၼ်ၸိူင်ႉဝႃႈ ပိူၼ်ႈဝႃႈ ၸွင်ႇဢၼ်ႁိူဝ်းမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ၸႂ်ႈ China Airlines ၶႃႈၵေႃႈဝူၼ်ႉဝႃႈ ပဵၼ်ႁိူဝ်းမိၼ်ၶႄႇယူႇၼႆ ပဵၼ်ႁိူဝ်းမိၼ်ၶွင်ထၢႆႇဝၼ်းဢေႃႈၼႆဝႃႈ။ ၸိုဝ်ႈမိူၼ်ၵၼ်ၼႃႇၶႃႈ။ ပေႃးဝႃႈပဵၼ်ႁိူဝ်းမိၼ်ၶႄႇ သမ်ႉပဵၼ် ဢႄးၶျၢႆးၼႃး ၼႆၶႃႈဝႃႈ ပီႈၼွင်ႉ။ ဢႄးၶျၢႆးၼႃးၼႆႉ ပဵၼ်ႁိူဝ်းမိၼ်ၶွင်ၶႄႇလႅင်ၶဝ်ၼႃႇၼေႃႈ။ ၶျၢႆးၼႃးဢႄးလၢႆးၼႆႉ ပဵၼ်ႁိူဝ်းမိၼ်ၶွင်ထႆႇဝၢၼ်ႇ ႁဵတ်းၼႆၶႃႈဝႃႈၼႆၼႃႇ။ ၸိုဝ်ႈမၼ်းၶၢႆႉၶၢႆႉမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ မီးၵေႃႉထၢမ်ဝႃႈ ႁဵတ်းသင်ႁႃႉ ဝႃႈ ထႆႇဝၢၼ်ႇဢႄးလၢႆးလႃႇၼႃႇၼႆၼေႃႈ ဝႃႈ ၶျၢႆးၼႃးဢႄးလၢႆးၼႆၼေႃႈ။ ဢၼ်ၼႆႉတႄႉၵေႃႈ ဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈ ၵူၺ်းၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈ။ လုၵ်ႉတီႈၶဝ် ဢေႃႈ ၵမ်းၼႆႉ မႃးဢၢၼ်ႇထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ပေႃးထိုင်ၶၢဝ်းႁဵပ်းၵေႃႈ ၵူၼ်းမိူဝ်ႈႁဵပ်းၼႆႉ မီးၵူႈပီတႄႉၶႃႈၼေႃႈ။ ၼၼ်ႉယဝ်ႉဝႃႈ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းတီႈဢၼ်ၵိၼ်ႁဵပ်း ႁႂ်ႈပဵၼ်ႁဵပ်းမိူဝ်ႈၼႆႉ ပဵၼ်ၵူၼ်းမေႃႁႃႁဵပ်းဢၼ်ၼၼ်ႉ မၼ်းၵေႃႈပွင်ႇဝႃႈ ပိူၼ်ႈၵေႃႈႁူႉလွင်ႈႁဵပ်းဢႃႈၼေႃႈ။ ၵူၺ်းၼႃႇ ၵေႃႈယင်းတိုၵ်ႉပဵၼ်ၵႂႃႇၸိူင်ႉၼၼ်ၼႆၼႃႇ မၼ်းလီၾၢင်ႉၼႃႇၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈသမ်ႉပေႃးဢမ်ႇၶႂ်ႈႁတ်းၵိၼ်ယဝ်ႉၼႃႇ ႁဵပ်းပႃႇ ႁဵပ်းပႃႇၼႆႉ ၵူဝ်ဝႃႈမၼ်းတေပဵၼ်ႁဵပ်းမိူဝ်ႈဝႃႈ သွင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ မႃးထႅင်ႈၶႃႈ ႁဝ်းတၼ်းႁူႉၼႆဝႃႈ ဢေႃႈ မိူဝ်ႈဝႃးၼႆႉ ၽႅၼ်ႇလိၼ်ဝႆၼေႃႈ။ မီးၽူႈလႂ်ၽႂ် တၼ်းႁူႉၽွင်ႈၼႆၶႃႈၼႃႇ။ တီႈယွၼ်ႉထိုင်တီႈမိူင်းထႆးလူးၵွၼ်ႇၼႆၶႃႈဝႃႈၼႆ မိူဝ်ႈလဵဝ်ၼႆႉ ၵူၼ်းဢၼ်ယူႇဝႆႉတီႈသုင်သုင် ႁိူၼ်းတိုၵ်းသုင်ဢႃႈ ၸိူင်ႉၼႆ လီၾၢင်ႉၶႃႈၼေႃႈ။ ဢလူဝ်း လီၵူဝ်ၼႃႇ လီၵူဝ်ၼႃႇ။ မၢင်ၵေႃႉၼႆႉ ပေႃးဝႃႈႁူႉတၼ်းႁေလႅၼ်ႈလူင်းၼႆ မၼ်းၵေႃႈယင်းၶႅၼ်းယူႇၼေႃႈ။ ပေႃးဝႃႈမၼ်းပဵၼ်ၵၢင်ၶမ်ႈၵၢင်ၶိုၼ်း ၶိင်ႇၶၢဝ်းပိူၼ်ႈလပ်းပိူၼ်ႈၼွၼ်းႁေၼႆႉၼႃႇ မၢင်ၵေႃႉႁမ်ႉၼွၼ်းၼူၵ်ႇၼႆလႄႈ ဢလူဝ်း ဢမ်ႇပေႃးၶႂ်ႈႁတ်းဝူၼ်ႉယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈၵေႃႈ ယွၼ်းႁႂ်ႈလွတ်ႈၽေးၵၼ်ၼေႃႈ ယႃႇႁႂ်ႈပဵၼ်ႁၢင်ႈၼၼ်ႉၼႃႇ ၼႃႇ။ မႃးထႅင်ႈၶႃႈ ထုၵ်ႇမႅၼ်ႈတႄႉၶႃႈ တႆးႁဝ်း ဢမ်ႇၽွမ်ႉၵၼ် သေၼႄၵၼ်ၵူၺ်းယဝ်ႉ မေႃၼႃႇၶႃႈ ၼႆၶႃႈဝႃႈ။ ဢေႃႈၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၵေႃႈ ပဵၼ်ဢၼ်လီၶေႃးၶူမ်တႄႉၶႃႈၼေႃႈ။ ဢၼ်ပေႃးဝႃႈႁဝ်းၶႃႈမႃးတူၺ်း ၾိင်ႈယၢမ်ႈဢၼ်ဝႃႈၼႆႉ လမ်ႇလွင်ႈၼႃႇၶႃႈၼႃႇ။ ႁဵတ်းသင်လႄႈဝႃႈ ႁဝ်းၶႃႈပီႈၼွင်ႉၵိုင်ႇလီလႆႈဝႆႉၼၵ်းပၵ်းၸႂ်ၼႆ ပေႃးဝႃႈႁဝ်းၶႃႈမီးၾိင်ႈယၢမ်ႈလီၼႆ ဢမ်ႇဝႃႈႁဝ်းၶႃႈတေၵႂႃႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ပိူၼ်ႈတေႁူမ်ၸူမ်းႁပ်ႉတွၼ်ႈႁဝ်းၼေႃႈ။ ပႄႉသမ်ႉဝႃႈႁဝ်းတေပဵၼ်ၵူၼ်းၽၢၼ်ၵေႃႈယဝ်ႉ ၵူၼ်းမီးၵေႃႈယဝ်ႉၶႃႈၼႃႇ မီးငိုၼ်းၵေႃႈယဝ်ႉ ဢမ်ႇမီးငိုၼ်းၵေႃႈယဝ်ႉ မၢင်တီႈမၢင်တီႈၼႆႉ ပိူၼ်ႈဢမ်ႇပေႃးဝႆႉၼၵ်းလွင်ႈငိုၼ်းတွင်းၶႃႈၼႃႇ ၵူၺ်းၵႃႈဝႃႈပိူၼ်ႈဝႆႉၼၵ်းလွင်ႈၾိင်ႈယၢမ်ႈၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇၵူၼ်းၵေႃႉၼိုင်ႈၼႆႉ ၶဝ်မီးငိုၼ်းမီးတွင်း ၵူၺ်းၼႃႇဝႃႈၶဝ်ပဵၼ်ၵူၼ်းလီၼႃႇၼႆ မၢင်ၵေႃႉၼႆႉပိူၼ်ႈဢဵတ်းလူၶႃႈၼေႃႈ ပိူၼ်ႈမီးမဵတ်ႉတႃႇၵရုၼႃႇၼိူဝ် ႁဵတ်းၸိူင်ႉၼႆဢေႃႈ။ ၵူၺ်းပေႃးဝႃႈမီးၾိင်ႈယၢမ်ႈဢမ်ႇလီၼႆတႄႉ ပိူၼ်ႈတေၵူဝ်ဝႆႉၸိူင်ႉၼႆ ပိူၼ်ႈၵူဝ်ၼႃႇ ႁဵတ်းၼႆၼႃႇ။ မိူၼ်ၼင်ႇ ပေႃးဝႃႈလၢတ်ႈၸိူင်ႉၼႆၵေႃႈ မိူဝ်ႈဝႃးၼႆႉၼႃႇ မၼ်းမီးၶၢဝ်ႇဢွၵ်ႇမႃး ၵူၼ်းၼုမ်ႇ ၵူၼ်းမိူင်းႁူမ်ႈတုမ်ၼႆႉ ၵူၺ်းၼႃႇဝႃႈပဵၼ်ၵူၼ်းၶိူဝ်းႁၢင်ႈလၢႆတႄႉ ပိူၼ်ႈၵေႃႈဢမ်ႇလႆႈတႅမ်ႈပႃးၼေႃႈ 10 ၵေႃႉပၢႆဢႃႇ ၵႂႃႇၽိတ်းၵၼ်တင်းၵူၼ်းထႆးၼႆဝႃႈၼႃႇ။ ၵူၼ်းထႆးၼၼ်ႉ ဢႃႇယု 10 ပၢႆၵူၺ်း ၽိတ်းၵၼ်ႁေၵေႃႈ တွႆႇၵၼ် တွႆႇၵၼ်ယဝ်ႉၵေႃႈ ထွတ်ႇဢဝ်သွၵ်းတိၼ်ပိူၼ်ႈၵႂႃႇၼႆၶႃႈဝႃႈၼႆၼႃႇ။ မၢင်ပွၵ်ႈမၢင်လႂ်ၶဝ်ၵေႃႈ ပဵၼ်လုၵ်ႈဢွၼ်ႇဝႃႈၼႆသေတႃႉၵေႃႈ မၼ်းၵေႃႈႁဵတ်းႁႂ်ႈတိူဝ်ႉၶိုၵ်ႉသရေႇၼႃႈတႃၶွင်ပီႈၼွင်ႉႁႅင်းၵၢၼ်ၼေႃႈ။ လၢႆးႁူဝ်ယွႆႈၵမ်ႈၶႂ်ႈမႃးတၢင်ႇၼႄၶႃႈၼႃႇ လွင်ႈၼႆႉ မၼ်းႁႃတႃႉၼႃႇ။ ဢၼ်မၢင်ၵေႃႉပိူၼ်ႈဝႃႈ ဢလူဝ်း ပိူၼ်ႈၸူၼ်ငိုၼ်းၸူၼ်ၶမ်းၶဝ်ၼႆႉ မၼ်းၵေႃႈၸူၼ်ဢဝ်သွၵ်းတိၼ်ပိူၼ်ႈၵႂႃႇ ႁဵတ်းၼႆလွင်ႈၼႆႉၼႃႇ။ မႃးထႅင်ႈၶႃႈ ၽူႈၸၢႆးၵေႃႉၼၼ်ႉ ၺႃးလူမ်းပၼ်ႇၶႃႈယူႇၼေႃႈဝႃႈ။ ဢူဝ်ႈ ၼၼ်ႉဝႃႈ ၺႃးလူမ်းႁၢင်ႈႁူဝ် ပၼ်ႇၶိုၼ်ႈၵႂႃႇပဵၼ်ၼိူဝ်ၵၢင်ႁၢဝ်ဝူၼ်ႉ ႁဵတ်းၼႆၶႃႈဝႃႈၼႃႇ။ ဢလူဝ်း ၵိုတ်းၵႃႈမၼ်းပဵၼ်ႁူဝ်ၸႂ်လႃႈၼေႃႈ တင်းပဵၼ်ႁူဝ်ၸႂ်ဢႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ ဢမ်ႇမီးၾွၼ်ႉလိၵ်ႈတႆးၶႃႈ။ AI ၼႆႉ မၼ်းႁဵတ်းဢီႈသင်လႆႈၽွင်ႈလႄႈ မၼ်းႁဵတ်းဢီႈသင်ဢမ်ႇလႆႈၽွင်ႈ လၢတ်ႈပၼ်ၽွင်ႈၸွင်ႇလႆႈၶႃႈ။ ဢေႃႈ လႆႈၶႃႈ ဢေႃႈၶႃႈ ႁဝ်းၼႆႉၵေႃႈ ၵႆႉၵႆႉဢဝ်မႃးလၢတ်ႈၼႄယူႇၶႃႈၼေႃႈ။ ပေႃးႁဵတ်းဝၼ်းဝၼ်းၵေႃႈ တေဢဝ်မႃးလၢတ်ႈၼႄပၼ်ထႅင်ႈၼႆၶႃႈၼႃႇ။ ပေႃးဝႃႈမႃးတူၺ်းႁူဝ်ႁူပ်ႉမၼ်းၼႆႉတႄႉၵေႃႈ ဢၼ် AI ႁဵတ်းတႅၼ်းတၢင်လႆႈတႄႉၵေႃႈ ပဵၼ်ၼႃႈၵၢၼ်ဢၼ်ၵဵဝ်ႇၵပ်းပႃးလွင်ႈၶွမ်ႇပိဝ်ႇတိူဝ်ႇ တင်းသဵင်ႈတင်းမူတ်းဢေႃႈၶႃႈ။ လွင်ႈထႅၵ်ႉၼူဝ်ႇလူဝ်ႇၸီႇ လွင်ႈလိၵ်ႈလွင်ႈလၢႆး လွင်ႈတႅမ်ႈၶေႃႈမုၼ်း လွင်ႈႁဵတ်းသဵၼ်ႈသၢႆမၢႆ ၸရၢင်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ AI တႄႉၵေႃႈ ပဵၼ်ၵူၼ်းႁဵတ်းၵၢၼ်ၾၢႆႇ IT ၾၢႆႇထႅၵ်ႉၼူဝ်ႇလူဝ်ႇၸီႇ ၾၢႆႇသဵၼ်ႈသၢႆမၢႆ ၾၢႆႇၵူၼ်းႁဵတ်းၵၢၼ်ပၢၼ်ႇယေးငိုၼ်းၶဝ် ၵူၼ်းပိၼ်ႇၽႃႇသႃႇၶဝ် လႄႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉၶႃႈၼႃႇ လိူဝ်ႁဵတ်းၼၼ်ႉၵေႃႈ တေမီးထႅင်ႈၼႃႈၵၢၼ်တၢင်ႇဢၼ် ပႃးယူႇပႃးၸဵမ်ၵၢၼ်ၶၢဝ်ႇ လႄႈၸိူင်ႉၼႆၼႃႇ။ ယဝ်ႉၵေႃႈ ၼႃႈၵၢၼ်တီႈဢၼ် AI ပႆႇၸၢင်ႈတႅၼ်းလႆႈငၢႆႈငၢႆႈတႄႉၵေႃႈ ပဵၼ်ၵၢၼ်ငၢၼ်းဢၼ်လႆႈၸႂ်ႉလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၼမ်ႉမိုဝ်းၼႆႉၶႃႈၼႃႇ။ မိူၼ်ၸိူင်ႉဝႃႈ ၵၢၼ်ႁဵတ်းၶဝ်ႈမုၼ်းၶၢႆၸိူင်ႉၼႆ မိူၼ်ၸိူင်ႉပီႈၼွင်ႉၶႃႈ ႁဵတ်းၶဝ်ႈမုၼ်းတူင်ႇၶၢႆ ၶဝ်ႈမုၼ်းၸွၵ်းၶၢႆ ႁဵတ်းၽၵ်းၵၢတ်ႇသူမ်ႈၶၢႆ ႁဵတ်းၵၢၼ်ၵႅတ်းၶူၼ်ႁူဝ် ႁဵတ်းၵၢၼ်ၼူတ်ႈ ယဝ်ႉၵေႃႈ ႁဵတ်းၵၢၼ်ဢီႈသင်ထႅင်ႈၼႆႉ ဢၼ်လႆႈၸႂ်ႉမိုဝ်းႁဵတ်းၼႆႉၶႃႈ။ ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ဢဝ်တူဝ်ဢဝ်ႁႅင်းႁဝ်းၶႃႈႁဵတ်းၼႆႉ ဢၼ်ၼႆႉတႄႉၵေႃႈ AI ပႆႇၸၢင်ႈမႃးတႅၼ်းလႆႈငၢႆႈငၢႆႈၶႃႈၼႃႇ။ ပေႃးဝႃႈၼႃႈၵၢၼ်တီႈဢၼ်ႁဵတ်းၼႂ်းၶွမ်းၼႆႉႁၢင်ႈတႄႉၵေႃႈ ၼႆႉ AI မၼ်းမႃးၵဵဝ်ႇဝႆႉၼႃႇ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၵူၼ်းပိၼ်ႇၽႃႇသႃႇ မိူဝ်ႈၵူႈပွၵ်ႈၼႆႉ ဢူဝ်ႈ ပေႃးဝႃႈမေႃၽႃႇသႃႇ သွင်သၢမ်ၽႃႇသႃႇၼႆႉ ပဵၼ်ၵၢၼ်ပဵၼ်ငၢၼ်းၼႃႇ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉ AI ၼႆႉ ဢဝ်လူင်းမၼ်းလႅတ်းၼႃႇ ၽႃႇသႃႇၵေႃႈ မၼ်းႁူႉၸေးၼႃႇ မၢင်မဵဝ်းမဵဝ်း ပိူၼ်ႈႁႂ်ႈ AI ၸွႆႈၵႄႈၶႃႈၼႃႇ။ ပဵၼ်ႁဵတ်းၼႆယဝ်ႉၶႃႈ။ ၼႆႉၵေႃႈပဵၼ်ႁူဝ်ႁုပ်ႈမၼ်းၶႃႈၼေႃႈ ပေႃးတွၼ်ႈတွၼ်ႈၼိုင်ႈၼႆႉၶႃႈၼႃႇ။ တူင်ႇတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ပၼ်ဢဵၼ်ပၼ်ႁႅင်းၵၼ်လႆႈၼႆၶႃႈၼႃႇ ပီႈပီႈၼွင်ႉၼွင်ႉႁဝ်းၶႃႈ ၽႂ်လႂ်တီႈမီးၵႂၢမ်းထၢမ်လႄႈၸိူင်ႉၼႆၶႃႈၼေႃႈ ဢုပ်ႇဢေႃးလၢတ်ႈၼႄၵၼ်လႆႈၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ မွင်ၸႂ်ၸွမ်းၵူၼ်းထူပ်းၽေးလူမ်းတႄႉတႄႉၶႃႈ ပိဝ်ၶိုၼ်ႈၾႃႉၵႂႃႇ တူၺ်းၶႅပ်းႁၢင်ႈပေႃးမိူၼ်တူဝ်မူတ်ႉၵူၺ်းယဝ်ႉၼေႃႈ။ ၼၼ်ႉယဝ်ႉၶႃႈ ၼၼ်ႉယဝ်ႉၶႃႈ ဢလူဝ်း တူၵ်းၸႂ်ၼႃႇ။ မႃးထႅင်ႈၶႃႈ ပဵၼ်ၸႂ်ဢမ်ႇလီ ၸွမ်းၵူၼ်းၼႂ်းမိူင်းတႆးႁဝ်းတႄႉယဝ်ႉၶႃႈဝႃႈ။ ဢေႃႈ ၼၼ်ႉယဝ်ႉ ဢီးလူၼႃႇၶႃႈၼေႃႈ။ ၵူၼ်းမိူင်းၼႆႉ ပေႃးဝႃႈမၼ်းထူပ်းတၢင်းယၢပ်ႇၼႆ မၼ်းၵေႃႈ ၸိူင်ႉဝႃႈၶႃႈၼေႃႈ မၼ်းၵွင်ႉၵၼ်မူတ်းမူတ်းၶႃႈၼႃႇ လွင်ႈတၢင်းယၢပ်ႇလူင်ဢၼ်ဝႃႈၼႆႉ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁဵပ်းဢၼ်ၵူၼ်းၵဝ်ၵေႃႉၵိၼ်ၼၼ်ႉ ဢဝ်တႃတူၺ်းၶႅပ်းႁၢင်ႈ ႁဵပ်းၵေႃႈတိုၼ်းတူၺ်းပဵၼ်ႁဵပ်းမိူဝ်ႇလီလီယဝ်ႉ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉယဝ်ႉဝႃႈ လီၾၢင်ႉတႄႉတႄႉၶႃႈၼေႃႈ လွင်ႈႁဵပ်းၼႆႉၶႃႈၼႃႇ။ မႃးထႅင်ႈၶႃႈ ဢမေႇရိၵၢၼ်ႇ တႄႇသုမ်းၺၢၼ်ႇယဝ်ႉ ပေႃးမၼ်းပႅတ်ႈဢူၺ်းလီ ပေႃးမၼ်းပႅတ်ႈဢူၺ်းလီမၼ်းတႄႉၼႆၶႃႈ ဝႃႈၼၼ်ၼေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၼႆၶႃႈ။ မႃးထႅင်ႈၶႃႈ ထၢႆႇဝၢၼ်ႇၼႆႉ ပဵၼ်ၵႂၢမ်းတႆးႁွင်ႉဝႆႉယဝ်ႉ။ မိူဝ်ႈႁဝ်းလဵၵ်ႉတႄႉ ပိူၼ်ႈႁွင်ႉဝႃႈ ထၢႆႇဝၢၼ်ႇ ၸွမ်ပိဝ်ၶဝ်ပဵၼ် လုၵ်ႈၵၢင်ဝၼ်းတင်းၵမ်ႇၽႃႇ ႁွင်ႉၸွမ်းၵႂၢမ်းတႆးၵူၺ်း။ ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ မႃးထႅင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်းတႄႉ ၾၢႆႇလႂ်ၵေႃႈ မိပ်ႇငႅၼ်း မိူၼ်ၵူၼ်းတူၵ်းငရၢႆး ဢၼ်ဝႃႈၼၼ်ႉယဝ်ႉၶႃႈယဝ်ႉ။ ဢေႃႈၶႃႈ ထွမ်ႇယဝ်ႉၵေႃႈ လီဢီးလူတႄႉၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼႃႇ။ ပေႃးဝႃႈမႃးတူၺ်း ၵူၼ်းမိူင်းႁဝ်းၼႆႉ သွၼ်ဝႃႈၵတ်ႉၶႅၼ်ႇတႄႉၶႃႈၼေႃႈ။ ဢမ်ႇဝႃႈတေႁူပ်ႉထူပ်းၺႃးလွင်ႈၶဵင်ႇတႃႉၸိူင်ႉႁိုဝ်ၵေႃႈ ဝႆႉၸႂ်ၵႅၼ်ႇၶႅင် ႁႂ်ႈတေႃႇသူႈၽဝၸၢတ်ႈပၢၼ်ၼေႃႈ။ လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼႃႇ။ မၢင်ပွၵ်ႈၵေႃႈ လွမ်လွမ်ၵေႃႈ လီၶေႃးၶူမ်ယူႇၶႃႈၼေႃႈ။ ပေႃးဝႃႈပဵၼ်ၵူၼ်းမိူင်းပိူၼ်ႈတႄႉ ၵႂႃႇယူႇတီႈလႂ်မိူင်းလႂ်သေဢမ်ႇဝႃႈၼႆ မီးလူင်ပွင်ၸိုင်ႈယူႇတၢင်းလင်ပႂ်ႉၸွႆႈၼႃႇ။ ၵူၼ်းမိူင်းႁဝ်း မၢင်ၵေႃႉမၢင်ၵေႃႉၼေႃႈ ၵႂႃႇတီႈလႂ်တီႈလႂ်ၵေႃႈ လႆႈၶတ်းၸႂ်ၸွႆႈတူဝ်ၸဝ်ႈၵဝ်ႇႁႂ်ႈလႄႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈဢွၼ်ၵၼ်ဝႃႈၸိူင်ႉၼႆၶႃႈၵေႃႈၼေႃႈ။ ပိူၼ်ႈၵေႃႈဝႃႈ ဢူဝ်း မၢင်ပွၵ်ႈၵေႃႈ ငိၼ်းၶေႃးၶူမ်ဝႆႉယူႇႁႂ်ႈလႄႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယူႇၵျွၵ်ႉမႄးသေ ႁပ်ႉထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ယိၼ်းၸူမ်းတီႈမီးၼမ်ႉၸႂ်ယိူင်းဢၢၼ်းမႃးၸဵမ်မိူဝ်ႈလဵၵ်ႉတႄႉ သိုပ်ႇၵႂႃႇၼႃႈၶၢဝ်းယၢမ်း ႁႂ်ႈပဵၼ်တီႈတႆးလႆႈပိုင်ႈဢိင်သေၵမ်း။ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၸႂ်ႈၶႃႈဢေႃႈ ၶၢဝ်ႇသၢႆမွၵ်ႇႁွမ်ၼႆႉ ၶႃႈမီးယိူင်းဢၢၼ်းၸဵမ်မိူဝ်ႈၵွၼ်ႇလဵၵ်ႉ မိူၼ်ၸိူင်ႉၼင်ႇၶႃႈၶႆႈၼႄမိူဝ်ႈဝႃးၼၼ်ႉၶႃႈၼႃႇ။ မၼ်းၸႂ်ႈလႆႈဝႃႈၶႃႈ မၢင်ၵေႃႉၶႃႈၼေႃႈ မၢင်ၵေႃႉပိူၼ်ႈၵေႃႈဝႃႈ သၢႆမွၵ်ႇႁွမ်ႁဵတ်းၸိူင်ႉၼႆၼႆႉ ဢီႈသင်ၵေႃႈ မႃးပိုတ်ႇၶွင်ႉသုၼ်ႇတူဝ်ႁင်းၵေႃႉလဵဝ်ႁေၵေႃႈ ယိူင်းဢၢၼ်းႁဵတ်းလႄႈ ႁဵတ်းၸိူင်ႉၼႆဝႃႈ ပဵၼ်ၵူႈၶႅင်ႇတီႈၼၼ်ႈတီႈၼၼ်ႈ ယဝ်ႉသင်သင်ယူႇဝႃႈ ႁၼ်ပုၼ်ႈသုၼ်ႇတူဝ်ဝႃႈ ႁၼ်ပုၼ်ႈငိုၼ်းယူႇသင်ယူႇ မၢင်ၵေႃႉပိူၼ်ႈဝႃႈၶႃႈ ၸိူင်ႉၼႆၼေႃႈ။ ၵူၺ်းၼႃႇ ပိူၼ်ႈဝႃႈၸိူင်ႉၼၼ် ၶႃႈၵေႃႈမႃးၵႂႃႇထဵင်တၢင်းၶဝ်ၶႃႈၼႃႇ။ ဢၼ်တႄႉတႄႉမၼ်းၼႆႉ ဢၼ်ၶဝ်ဝႃႈၸိူင်ႉၼႆၼႆႉ မၼ်းၵေႃႈဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ဢၼ်တႄႉမၼ်းၼႆႉ ၶႃႈမီးယိူင်းဢၢၼ်းၸဵမ်မိူဝ်ႈၶႃႈ ၵေႃႉလဵၵ်ႉၵေႃႉလဵၵ်ႉ မိူၼ်ၸိူင်ႉၶႃႈၶႆႈၵႂႃႇၼႃႇ ၶႃႈၵေႃႈဝူၼ်ႉဝႃႈ ၸွမ်းၼင်ႇတီႈဢၼ်ႁဝ်းပွင်ပဵၼ်လႆႈ ဢၼ်လႂ်တီႈႁဝ်းႁဵတ်းပၼ်တူင်ႇဝူင်းလႆႈၵေႃႈ ႁဝ်းၵေႃႈတေႁဵတ်းၵႂႃႇ ႁဵတ်းၸိူင်ႉၼႆ။ ယဝ်ႉၵေႃႈ လွင်ႈဢၼ်တီႈၶႃႈပိုတ်ႇၶွင်ႉၼႆႉၵေႃႈ ၶႃႈဢမ်ႇၸႂ်ႈလႆႈဝႃႈ ၸၢင်ႈႁႃဝူၼ်ႉႁေလႄႈ မိူဝ်ႈႁၼ်ဝႃႈပိူၼ်ႈႁဵတ်းဢွၼ်ႊလၢႆႊလႆႈငိုၼ်းႁေလႄႈ ဝူၼ်ႉႁေပိုတ်ႇႁေႁဵတ်းၸိူင်ႉၼႆၵူၺ်းၵေႃႈ မၼ်းၵေႃႈဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ၶႃႈဝူၼ်ႉၸဵမ်မိူဝ်ႈ မွၵ်ႈလၢႆပီၼႆႉ ၸဵမ်မိူဝ်ႈ 10 ပီပၢႆ ၸဵမ်ပုၼ်ႉၼေႃႈ ၶႃႈယဝ်ႉ ၶႃႈဝူၼ်ႉဝႃႈၸိူင်ႉႁိုဝ်ၼႆ ၶႃႈဝူၼ်ႉဝႃႈ ၶႃႈတေႁဵတ်းၸိူင်ႉႁိုဝ်ၼႃႇၼေႃႈ မိူၼ်ၼင်ႇဝႃႈၶႃႈသူၼ်ၸႂ် ယဝ်ႉၵေႃႈ ဢၼ်ၶႃႈမေႃႁဵတ်းၼႆႉ ပဵၼ်ၵဵဝ်ႇလူၺ်ႈလွင်ႈၵၢၼ်ပွႆႇသဵင် ၵၢၼ်ပွႆႇသဵင်ႁႃႉ သင်ႁႃႉ ႁဵတ်းၼႆ မိူၼ်ၼင်ႇဝႃႈ မိူဝ်ႈလဵဝ်ႁဝ်းယူႇတီႈၼႆႈၼေႃႈ ပေႃးထႅင်ႈမိူဝ်းၼႃႈ ႁဝ်းၵေႃႈယူႇထႅင်ႈတီႈၼိုင်ႈ ဢၼ်မၼ်းၵေႃႈ ႁဝ်းၵေႃႈယူႇထႅင်ႈမိူင်းၼိုင်ႈၼႆ ၼင်ႇႁိုဝ်ႁဝ်းသမ်ႉပေႃးတေၸၢင်ႈလႆႈ ၵပ်းသိုပ်ႇ ဢမ်ႇၼၼ်ၵေႃႈ လႆႈပိုၼ်ၽႄႈ လႆႈလၢတ်ႈၸွမ်းပီႈၼွင်ႉၽူႈပၼ်ႁႅင်းႁဝ်းၼႆ ႁဝ်းတေႁိုဝ်ၼႆ ၶႃႈတေႁိုဝ်ၼႆၼႆ ၶႃႈလွမ်ဝူၼ်ႉ ဝူၼ်ႉ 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 ႁဵတ်းၼႆ ၸဵမ်မိူဝ်ႈလႂ်ဝႃႈ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉ ပီႈၼွင်ႉႁဝ်းၶႃႈ မၢင်ၵေႃႉယင်းတေ ယၢမ်ႈလႆႈထွမ်ႇ ပၼ်ႁႅင်းၶႃႈႁဝ်းတၢင်းရေႇတီႇဢူဝ်ႇဢႃႈ တၢင်းဢွမ်ႇလူမ်းဢႃႈ။ ပီႈၼွင်ႉႁဝ်းၶႃႈ ၸွင်ႇမီးၽႂ်လႆႈတၼ်းလႆႈထွမ်ႇမႃး မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၶႃႈၵေႃႈပွႆႇသဵင်တီႈ FM ၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းၼင်ႇၼၼ်တႄႉၵေႃႈ မိူၼ်ၸိူင်ႉဝႃႈ မီးတိုဝ်ႉတၢင်းၼႆ ႁဝ်းၵေႃႈၵႂႃႇႁူမ်ႈပွႆႇသဵင် ၵႂႃႇႁူမ်ႈပွႆႇသဵင် ႁဵတ်းၸိူင်ႉၼႆ တီႈႁူင်းပွႆႇသဵင် FM ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၸဵမ်မိူဝ်ႈၼၼ်ႉၼႆႉ မၼ်းၵေႃႈပူၼ်ႉမႃးမွၵ်ႈ 10 ပီပၢႆၸိူင်ႉၼႆယူႇ ၶႃႈၵေႃႈလွမ်ဝူၼ်ႉ။ ပေႃးဝႃႈႁဝ်းၵႂႃႇပွႆႇသဵင်တီႈႁူင်းပွႆႇသဵင်ၼႆၼၼ်ႉ မၼ်းတေလႆႈယူႇတီႈလႂ်တီႈၼိုင်ႈၼၼ်ႉၼႃႇၼေႃႈ။ ပေႃးဝၼ်းၼိုင်ႈမႃး ပေႃးဝႃႈႁဝ်းဢမ်ႇလႆႈယူႇတီႈၼႆႈၼႆလႄႈၼေႃႈ ၼင်ႇႁိုဝ်ႁဝ်းပေႃးတေၸၢင်ႈပွႆႇသဵင်ၼႆ ႁဝ်းတေႁိုဝ်ၼႆ ၶႃႈၵေႃႈၶတ်းၸႂ်လဵပ်ႈႁဵၼ်းမႃးၼေႃႈ။ မိူဝ်ႈၵူႈပွၵ်ႈၼႆႉ ၶႃႈၵေႃႈလဵပ်ႈႁဵၼ်းလွင်ႈပလွၵ်ႉလွင်ႈႁၢင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ပိူၼ်ႈၵေႃႈဝႃႈ ယူႇထုပ်ႉ ယူႇထၢပ်ႉ ႁႅင်ၸိူင်ႉၼႆၵေႃႈမီး ၼႆႁေၵေႃႈလဵပ်ႈႁဵၼ်းႁေၵေႃႈ ပိုတ်ႇမႃးႁဵတ်းၼႆၼၼ်ႉၼႃႇ။ ၵမ်းၼႆႉၶဝ်ၵေႃႈဝႃႈ ပေႃးဝႃႈပိုတ်ႇၶွင်ႉပိုတ်ႇႁၢင်ႈၼႆ မၼ်းၵေႃႈမီးတိုဝ်ႉတၢင်း မိူၼ်ၸိူင်ႉဝႃႈ မီးငိုၼ်းၶဝ်ႈဝႃႈသင်ဝႃႈၸိူင်ႉၼႆ မၼ်းၵေႃႈယိင်ႈၶႅၼ်းလီၼႃႇ တၢင်းယိူင်းဢၢၼ်းဝႃႇသၼႃႇႁဝ်းႁေ ယဝ်ႉၵေႃႈ ၾၢႆႇၼိုင်ႈၵေႃႈမီးငိုၼ်းၶဝ်ႈဢိတ်းဢွတ်း ႁဵတ်းၸိူင်ႉၼႆ မၼ်းၵေႃႈယိင်ႈၶႅၼ်းလီ ႁဵတ်းၼႆႁေ ဝူၼ်ႉႁဵတ်းၼႆၵေႃႈ ႁဵတ်းမႃးၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၸွမ်းၼင်ႇၵူႈဝၼ်းၼႆႉ တီႈပဵၼ်ၼႆၵေႃႈ ၸွမ်းၼင်ႇတီႈဢၼ်ၶႃႈဝူၼ်ႉဝႆႉ မိူဝ်ႈ 10 ပီပၢႆၼႆၵေႃႈ မၼ်းၵေႃႈပဵၼ်ၼၼ်တႄႉၼႃႇ။ မိူၼ်ၸိူင်ႉမိူဝ်ႈလဵဝ် ၶႃႈႁဝ်းသႂ်ႇမၢၵ်ႇၶူမ် မီးဝႆႉတီႈမိူင်းဢမေႇရိၵႃႇ ဢမ်ႇၸႂ်ႈႁႃႉ။ ပေႃးဝႃႈၶႃႈဢမ်ႇပိုတ်ႇၶွင်ႉၶႃႈ ႁဵတ်းၸိူင်ႉၼႆၼႆ ႁဝ်းပီႈၼွင်ႉၵေႃႈဢမ်ႇလႆႈႁူပ်ႉၵၼ်ဢဝ်ဢႃႈ၊ ႁဝ်းၵေႃႈဢမ်ႇလႆႈငိၼ်းသဵင်ၵၼ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶႃႈၵေႃႈၶႂ်ႈယွၼ်းသပ်းလႅင်းလၢတ်ႈၼႄပၼ်ပီႈၼွင်ႉၶႃႈ ၸိူင်ႉၼႆဝႃႈၼႃႇ။ ၶႃႈႁဝ်းၼႆႉ မၼ်းဝူၼ်ႉဝႆႉ ဝူၼ်ႉဝႆႉ ဝူၼ်ႉဝႆႉၼႂ်းၸႂ်ႁိုင်ၼႃႇဝႃႈ။ ယဝ်ႉၵေႃႈမႃးတူၺ်း ၵူႈဝၼ်းၼႆႉၵေႃႈ သမ်ႉပဵၼ်မႃးၸိူင်ႉၼင်ႇဢၼ်တီႈဝူၼ်ႉဝႆႉတႄႉၼႃႇၼေႃႈ။ ပီႈသၢႆမွၵ်ႇႁွမ်လူး ၸွင်ႇၵူဝ် AI ႁိုဝ်ဝႃႈ။ ဢေႃႈ မိူဝ်ႈလဵဝ်ၼႆႉ လႆႈၵူဝ်ဝႃႈ ယွမ်းႁပ်ႉဝႃႈၵူဝ်ၼႆၶႃႈၼေႃႈ။ မၼ်းၵေႃႈတိုၵ်ႉၶိုၵ်ႉႁႅင်းၶႃႈၼႃႇ AI ၼႆႉၶႃႈၼႃႇ။ မႃးထႅင်ႈၶႃႈ ဢမ်ႇႁူႉၶႃႈ တီႈၵႃလိၶႃႈဢေႃႈ ၼႆၼေႃႈ။ ဢေႃႈ ထွမ်ႇယူႇတီႈၵႃလိၶႃႈၼေႃႈ။ ၶႃႈ ယိၼ်းၸူမ်းတႄႉၶႃႈ။ ပဵၼ်လွင်ႈၵဵမ်းၵၢၼ်မိူင်းဝႃႈ ၼၼ်ႉယဝ်ႉဝႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၼေႃႈ ၵေႃႈတွင်ႈလႆႈ ပီႈၼွင်ႉႁဝ်းၶႃႈ တီႈဢၼ်မီးၵႂၢမ်းထၢမ် ၶႂ်ႈႁူႉလွင်ႈသင်သေဝႃႈလႄႈ ၸိူင်ႉၼႆၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၼႆၶႃႈၼႃႇ။ ဢၼ်လႂ်တီႈၶႃႈႁူႉၼႆၵေႃႈ တေမႃးဢုပ်ႇလၢတ်ႈၶႆႈၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၵႂႃႇၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ လွင်ႈဝတ်းလွင်ႈဝႆႉ လွင်ႈဝတ်းလွင်ႈဝႆႉၼႆႉၵေႃႈ တေလႆႈဝႃႈမႃးႁႅင်းဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ တီႈၼႂ်းမိူင်းထႆး ပိူၼ်ႈၵေႃႈ ၶဵင်ႈၶႅင်ထတ်းႁႅင်းဝႆႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းတီႈဢၼ်လွမ်ႁဵတ်းၵၢၼ်ႁဵတ်းငၢၼ်းႁႃႉ လွင်ႈငိုၼ်းၶဝ်ႈ လွင်ႈၶွၼ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈၶႃႈ။ ၶႄႇၵူဝ်ပိူၼ်ႈပူၼ်ႉလႄႈ ၶူဝ်းၵုၼ်ႇ USA သူင်ႇမႃးၶၢႆပႆႇထိုင်သင် ၶဝ်သမ်ႉပေႃးႁဵတ်းဢၼ်ပွမ်မၼ်းၶၢႆယဝ်ႉလႄႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၼႆႉၵေႃႈၼေႃႈ ၸိူင်ႉပီႈၼွင်ႉႁဝ်းၶႃႈႁူႉၵၼ်ၼၼ်ႉယဝ်ႉၼေႃႈ ၵေႃႈယိၼ်းၸူမ်းတီႈၽိူမ်ႉထႅမ်လႄႈ ပၼ်တၢင်းႁၼ်ထိုင်မႃးၼႆၶႃႈၼႃႇ။ ပေႃးဝႃႈတီႈမိူင်း US ၶႃႈၼေႃႈ လႄႈတင်းမၢင်မိူင်းလႄႈၼႆႉ ပိူၼ်ႈတေဝႆႉၼၵ်းၼႃႇၶႃႈၼႃႇ လွင်ႈလိၶသိတ်ႉ လွင်ႈၶေႃႇပီႇရၢႆႉၼႆႉၶႃႈၼေႃႈ။ လွင်ႈလိၶသိတ်ႉဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ လွင်ႈၽဵင်းၵႂၢမ်း လွင်ႈၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈၸိူင်ႉၼႆၵူၺ်း လွင်ႈၵုၼ်ႇၵႃႉဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မၼ်းၵေႃႈမီးလိၶသိတ်ႉ မီးၶေႃႇပီႇရၢႆႉ ဢၼ်ဝႃႈၼၼ်ႉ သဵင်ႈမူတ်း ႁဵတ်းၸိူင်ႉၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ AI ၼႆႉ လီၵူဝ်တႄႉၶႃႈၼေႃႈဝႃႈ။ မႅၼ်ႈဢေႃႈ။ မိူဝ်ႈၵွၼ်ႇၼႆႉ ၶႃႈသၢႆမွၵ်ႇႁွမ်ၵေႃႈ သူၼ်ၸႂ်ၼႃႇလွင်ႈ AI ၶႃႈၼေႃႈ ၵေႃႈတိုၼ်ႇတႃတိုၼ်ႇၸႂ် တိုၼ်ႇတဵၼ်ႈၸွမ်း ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ AI မၼ်းမႃးႁႅင်းၼႃႇ ဢႃႇလႃႇ ယဝ်ႉၵေႃႈ မၼ်းလၵ်းလႅမ်ၼႃႇ မေႃၸေးၼႃႇ ႁဵတ်းၸိူင်ႉၼႆ မၼ်းထိုင်ၶၼ်ႈတီႈဝႃႈ ၶိမ်ၵၢၼ်ၵူၼ်းၵႂႃႇပႅတ်ႈ ႁဵတ်းၸိူင်ႉၼႆၼႃႇ။ လွင်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင်ၶဝ် ပိူၼ်ႈတေႁိုဝ်ဢမ်ႇႁူႉၶႃႈၼေႃႈ။ ပေႃးဝႃႈပိူၼ်ႈဢမ်ႇၵႄႈၼႆတႄႉၵေႃႈ မိူဝ်းၼႃႈမႃးတႄႉၵေႃႈ မၼ်းတေတိုၵ်ႉၶိုၵ်ႉၵူၼ်းပဵၼ်ၵႃႈႁိုဝ်ဢမ်ႇႁူႉ။ ဢၼ်ၼႆႉယူႇတီႈဢၼ်ပဵၼ်ၽူႈလူင်ႉလႅၼ်ႇ ၽူႈၶူၼ်ႉၶႂႃႉၶဝ်လႄႈ ၸိူင်ႉၼႆ ပိူၼ်ႈၵေႃႈမႃးပၢႆးၼႄၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တႆးႁဝ်းၶႃႈၼႆႉ ၵိုင်ႇလီပၼ်ႁႅင်းၵၼ်။ မႅၼ်ႈဢေႃႈ ၵၢၼ်တီႈႁဝ်းၶႃႈ မေႃၵပ်းသိုပ်ႇၵပ်းသၢၼ်ၵၼ် မေႃၵမ်ႉထႅမ်ၵၼ် မေႃပၼ်ႁႅင်းၵၼ် ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ပေႃးယဝ်ႉၵေႃႈ မၢင်ပွၵ်ႈမၢင်လႂ်ၼႆႉ ဢွၼ်တၢင်းတီႈႁဝ်းၶႃႈ တေတႅပ်းတတ်းသိၼ်ၸႂ် ဢမ်ႇၼၼ်ၵေႃႈ တေယုမ်ႇၽႂ်ၼႆၶႃႈ။ တႄႉၵေႃႈ ၶႂ်ႈယွၼ်းၼႄႉၼမ်း မိူၼ်ၸိူင်ႉဝႃႈ ႁဝ်းၶႃႈလူဝ်ႇလဵပ်ႈႁဵၼ်းတူၺ်း ၵႂၢင်ႈၵႂၢင်ႈၶႂၢင်ၶႂၢင် ယဝ်ႉၵေႃႈ ၸင်ႇၵွႆႈယုမ်ႇၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလႆႈတူၵ်းပဵၼ်ယိူဝ်ႇပိူၼ်ႈ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ လွင်ႈယွၵ်ႇလႅၼ်ၼႆႉ မၼ်းၼမ်ႁႅင်းၼႃႇဢႃးလႃးၼေႃႈ။ လိူဝ်သေဝႃႈ လႅၼ်ၵၼ်တၢင်းဢွၼ်ႇလၢႆး တီႈဢၼ်ႁွင်ႉဝႃႈ ၸႃႇၽႅၼ်ႇ ဝႃႈသင်ဝႃႈ ၸိူင်ႉၼၼ်ၵူၺ်းယဝ်ႉၼႆ လႅၼ်တၢင်ႇၸိူဝ်ႉတၢင်ႇမဵဝ်းၵေႃႈမီးထႅင်ႈၼေႃႈ။ လႅၼ်လွင်ႈၵႃႉလွင်ႈၶၢႆ လွင်ႈဢီႈသင်ဢၼ်လႂ်ၵေႃႈ မၼ်းမီးၸႂ်ႈၼႃႇၼႆၶႃႈၼႃႇ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင် လဵပ်ႈႁဵၼ်းၵႂၢင်ႈၵႂၢင်ႈၼႆ ၼင်ႇႁိုဝ်ႁဝ်းၶႃႈတေၸၢင်ႈလူတ်းယွမ်းလႆႈ လွင်ႈတီႈဢၼ်ပိူၼ်ႈမႃးလႅၼ်ႁဝ်းႁဵတ်းၼႆၼႃႇ။ ပေႃးယဝ်ႉၵေႃႈ တူဝ်ယၢင်ႇမၼ်းၶႃႈ ၶႂ်ႈယွၼ်းလၢတ်ႈၼႄထႅင်ႈၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ ႁဝ်းႁၼ်ၵူၼ်းၵေႃႉၼၼ်ႉၼႃႇ ၶဝ်ဢွၵ်ႇမႃးလၢတ်ႈဝႃႈ ၶဝ်ပိုတ်ႇဢၵွင်ႉၸပၢၼ်ႇၼႆႉ လႆႈငိုၼ်းပဵၼ်ၵႃႈၼၼ်ႉၵႃႈၼႆႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ ယုမ်ႇႁေ ထၢင်ႇဝႃႈမၼ်းလႆႈတႄႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးထၢမ်တူၺ်းဝႃႈ မၼ်းလႆႈယူႇႁႃႉ မၼ်းၵေႃႈလႆႈယူႇၼႃႇ။ ၵူၺ်းၵႃႈဝႃႈ မၢင်မဵဝ်းမဵဝ်းၼႆႉ မၼ်းၵေႃႈဢမ်ႇၸႂ်ႈလႆႈဝႃႈ လႆႈၼမ်ၼႃႇ ၸိူင်ႉၼင်ႇတီႈၶဝ်လၢတ်ႈၼႆ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈၵေႃႈဢမ်ႇႁူႉၶႃႈၼႃႇ။ မၢင်ၵေႃႉၼႆႉ ၶဝ်ဢွၵ်ႇမႃးလၢတ်ႈဝႃႈ လႆႈၼမ်ဢေႃႈ လႆႈၼမ်ဢေႃႈၼႆ ၵူၺ်းၼႃႇ တူဝ်ၶဝ်တႄႉၵေႃႈဢမ်ႇႁဵတ်းၶႃႈၼႃႇ။ မၢင်ၵေႃႉၼႆႉ ၶဝ်ၵေႃႈပိုတ်ႇသွၼ်ၼၼ်ႉၶႃႈၼႃႇ။ ပေႃးၶဝ်မႃးလၢတ်ႈဝႃႈ ပေႃးဝႃႈႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၼႆ မၼ်းလႆႈဢေႃႈ လႆႈငိုၼ်းၼမ်ဢေႃႈ လႆႈငိုၼ်းၼမ်တႄႉတႄႉၶႃႈၼႆ ပိူၼ်ႈၵေႃႈသူၼ်ၸႂ်ၶႃႈၼႃႇ။ ပေႃးဝႃႈပိူၼ်ႈသူၼ်ၸႂ် ပိူၼ်ႈမႃးႁဵၼ်းဝႃႈသင်ဝႃႈၸိူင်ႉၼႆၼႆၸိုင် ၶဝ်ၵေႃႈလႆႈၵႃႈဢၼ်သွၼ်ပၼ်ႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇ။ ပေႃးယဝ်ႉၵေႃႈ ထႅင်ႈမၢင်ၵေႃႉၼႆႉ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉ။ ႁဝ်းၼႆႉႁဵတ်းဢွၼ်ႊလၢႆႊဢဝ်ၼႄႇ လဵင်ႉလုၵ်ႈႁေ ႁဵတ်းဢဝ်ၼႆႉ ၼိုင်ႈဝၼ်းၼႆႉ လႆႈပဵၼ်ၵႃႈၼၼ်ႉၵႃႈၼႆႉ လႆႈငိုၼ်းၼမ်ပႄႇၸႂ်ဝႃႈသင်ႁႃႉ ႁဵတ်းၸိူင်ႉၼႆ။ ပေႃးဝႃႈပီႈပီႈၼွင်ႉၼွင်ႉႁဝ်းၶဝ် သူၼ်ၸႂ်ၶႂ်ႈလႆႈၸိူင်ႉၶႃႈၼႆၵေႃႈ သင်ႇသိုဝ်ႉပပ်ႉဢၼ်ၼႆႉမႃးၶႃႈလႄႈ။ ပပ်ႉဢၼ်ၼႆႉ မၼ်းတေသွၼ်ပၼ်ဢေႃႈ သင်ဢေႃႈ ႁဵတ်းၼႆဢႃႈ။ ပိူၼ်ႈၵေႃႈမီးလွင်ႈမီးတၢင်းၼၼ်ႉၶႃႈၼေႃႈ တီႈဢၼ်ပိူၼ်ႈမႃးလၢတ်ႈႁဵတ်းၸိူင်ႉၼႆၼႃႇ။ သင်ၸိူဝ်ႉၼင်ႇဝႃႈ မၼ်းလႆႈတႄႉၼႆ ႁဝ်းၵေႃႈၸူမ်းၸွမ်းပိူၼ်ႈၶႃႈၼေႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ဢွၼ်တၢင်းတီႈႁဝ်းၶႃႈတေယုမ်ႇဢီႈသင်ႁေမဵဝ်းမဵဝ်းၼႆၵေႃႈ ႁဝ်းလဵပ်ႈႁဵၼ်းတူၺ်းသၢႆငၢႆငဝ်းလၢႆးမၼ်းႁေ ၸင်ႇၵွႆႈယုမ်ႇၼႆၵေႃႈလီ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ပေႃးယဝ်ႉၵေႃႈ မၢင်ၵေႃႉတီႈဢၼ်ဝႃႈ ၶဝ်လႆႈငိုၼ်းၼမ်ၼႆၼၼ်ႉ မၢင်ၸိူဝ်းၼႆႉ ၶဝ်ၵေႃႈလႆႈသပွၼ်ႇသိူဝ်ႇၶႃႈၼႃႇၼေႃႈ။ ၵူၼ်းတီႈဢၼ်ၶဝ်ႁဵတ်းဢွၼ်ႊလၢႆႊၼႆႉ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၶဝ်လႆႈၸွင်ႇၺႃႇၶူဝ်းသၼႃး ပီႈၼွင်ႉၶႃႈ မၢင်ၵေႃႉတေႁၼ်မႅၼ်ႈၶႃႈၼႃႇ။ ပေႃးဝႃႈၶဝ်လၢတ်ႈလၢတ်ႈၵႂႃႇယဝ်ႉသင်ၼႆ ၵေႃႈတေမီးၵူၼ်းမႃးၸွင်ႇၺႃႇၶူဝ်းသၼႃး ဝႃႈသင်ဝႃႈ လႆႈသပွၼ်ႇသိူဝ်ႇ ဢၼ်ၼႆႉၵေႃႈပဵၼ်တၢင်းၼိုင်ႈ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈထႅင်ႈဢၼ်ၼိုင်ႈ မိူၼ်ၸိူင်ႉၼင်ႇ မၢင်ၵေႃႉတီႈဢၼ်ၶဝ်လၢႆႉၾ် ၶဝ်လႆႈငိုၼ်းၼႆ တူဝ်ယၢင်ႇပိူင်တႅၵ်ႈမၼ်း တီႈမိူင်းၶႄႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႄႇၶဝ်ၼႆႉ ၶဝ်ၵေႃႈမေႃပၼ်ႁႅင်းၵၼ်တႄႉတႄႉၶႃႈၼေႃႈ။ ၵူဝ်ပၢႆးပၢႆး ဢမ်ႇဝႃႈၽူႈလႂ်ၽႂ် တေႁဵတ်းၼႃႈတီႈပုၼ်ႈၽွၼ်း ၼႂ်းတွၼ်ႈလႂ်ၼႆၵေႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းၵေႃႈ တိုဝ်ႉတၢင်းႁႃငိုၼ်းၼႆႉ မၼ်းငၢႆႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ႁဵတ်းဢွၼ်ႊလၢႆႊ ဢိၼ်ႇၾူႇဢႅၼ်ႇသိူဝ်ႇ ၶွင်ၶႄႇၶဝ်ၼႆႉၶႃႈၼႃႇ ပေႃးဝႃႈၶဝ်လၢႆႉၾ် ၼိုင်ႈပွၵ်ႈၼိုင်ႈပွၵ်ႈၼႆ မၢင်ပွၵ်ႈၶဝ်ၵေႃႈလႆႈငိုၼ်းၼမ် ၶဝ်လႆႈမႃးတီႈလႂ်ၼႆ မၼ်းၵေႃႈမီးၵူၼ်းပၼ်ႁႅင်းၶႃႈၼေႃႈ။ မိူၼ်ၸိူင်ႉဝႃႈ တွၼ်ႈလၢဝ်ႁႃႉ တွၼ်ႈၶူဝ်းတွၼ်ႈႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ပေႃးဝႃႈဢမ်ႇလႆႈၶူဝ်းတွၼ်ႈ ဝႃႈသင်ဝႃႈၸိူင်ႉၼႆတႄႉၵေႃႈ တႃႇတေလႆႈငိုၼ်းတီႈဝိဝ်းမၼ်းယူဝ်းယူဝ်းတႄႉၵေႃႈ မၼ်းၵေႃႈဢမ်ႇငၢႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းမႃးဢုပ်ႇမႃးလၢတ်ႈ မႃးၶႆႈမႃးသျႄးၼႄပၼ်ပီႈၼွင်ႉၶႃႈၵူၺ်း။ ပေႃးထၢမ်ဝႃႈ လွင်ႈၼိူဝ်ႁိူၼ်းသီလမ် ၼိူဝ်ႁိူၼ်းသီၾႃႉ ၼိူဝ်ႁိူၼ်းသီလႅင် ဝႃႈသင်ဝႃႈၸိူင်ႉၼႆၼႆႉ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈတၢင်ႇ ဝႃႈသင်ဝႃႈၸိူင်ႉၼႆၼႆႉ ၸွင်ႇမၼ်းမီးတိုဝ်ႉတၢင်းလႆႈငိုၼ်းႁႃႉၼႆ ၶႃႈတႄႉၵေႃႈ ၶႂ်ႈယွၼ်းတွပ်ႇဝႃႈ လႆႈၶႃႈဢေႃႈ။ ၵူၼ်းၼုမ်ႇႁဝ်းၶႃႈ တီႈဢၼ်ၶတ်းၸႂ် သူၼ်ၸႂ်ၼႆၵေႃႈ ၶတ်းၸႂ်ႁဵတ်းသၢင်ႈၵႂႃႇပၼ်ႁႅင်းယူႇၶႃႈ။ ၵူၺ်းၵႃႈဝႃႈ ပေႃးထၢမ်ဝႃႈ ၸွင်ႇမၼ်းလႆႈၼမ်ႁႃႉၼႆ မၼ်းၵေႃႈ ဢမ်ႇလႆႈၼမ်ဢီႈသင်ၼႆၼၼ်ႉၶႃႈၼႃႇၼေႃႈ။ ဢမ်ႇလႆႈၼမ်ဢီႈသင် ပေႃးဝႃႈႁဵတ်းယူဝ်းယူဝ်း မိူၼ်ၸိူင်ႉၼင်ႇၶႃႈ သၢႆမွၵ်ႇႁွမ်ၼႆႉ ႁဵတ်းယူဝ်းယူဝ်းၶႃႈၼေႃႈ တၢင်ႇၶၢဝ်ႇပိုၼ်ၽႄႈ တၢင်းႁူႉတၢင်းႁၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈဢမ်ႇလႆႈႁၢင်ႈၼမ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈတႄႉ ယႃႇပေထၢင်ႇယႂ်ႇၼႆၶႃႈၼေႃႈ။ မၼ်းၵေႃႈပေႃးၵႃႈၶဝ်ႈၼူမ်ၶဝ်ႈမူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈၼႃႇ။ ဢၼ်ၼႆႉၵေႃႈ မႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။